ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 ဝၼ်း လိူၼ်ထူၼ်ႈ 8 ပီ 2026 ၼႆၶႃႈၼေႃႈ။ မီးတပ်ႉသိုၵ်းမၢၼ်ႈလႄႈ ႁူမ်ႈပျီႇတုၸိတ်ႉ ၼႆၶႃႈၼေႃႈ ထူဝ်းၼႃႈသိုၵ်းသူႇၸူး ပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼႆၶႃႈၼေႃႈ တီႈဝၢၼ်ႈသႅၼ်မွင်းၶႃႈ ၸႄႈဝဵင်းမိူင်းပဵင်း ၼႆၶႃႈၼေႃႈ။ ၵေႃႈယဵပ်ႇၺႃးႁၢင်သိူဝ် ၼႆၶႃႈ သိူဝ်လၢႆးၵၢႆႇၵွၼ်ႇႁဝ်းၶႃႈ ပွတ်းၸၢၼ်းၶႃႈၼေႃႈ။ ထုၵ်ႇၺႃးသိူဝ်လၢႆးၵၢႆႇၵွၼ်ႇႁဝ်းၶႃႈ ပွတ်းၸၢၼ်းသင်ႇသွၼ်ၶႃႈၼေႃႈ။ တၢႆၵႂႃႇတီႈႁူၵ်းၵေႃႉ ယဝ်ႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ၼႆၶႃႈၼေႃႈ။ ယူႇလီဢမ်ႇႁႃလီၶႃႈၼေႃႈ။ ယူႇလီဢမ်ႇႁႃလီ ဢဝ်ဢသၢၵ်ႈသၢႆၸႂ်မႃးပႅတ်ႈ ႁိမ်းဝၢၼ်ႈသႅၼ်မွင်းၶႃႈၼေႃႈ တၢင်းမိူင်းပဵင်း ၼႆၶႃႈၼေႃႈ။ သိူဝ်လၢႆးၵၢႆႇၵွၼ်ႇ ဢၼ်ဝႃႈမၼ်းၸႂ်ငၢႆႈငၢႆႈၶႃႈ။ မိူဝ်ႈလဵဝ်ၼႆႉ သိူဝ်တေႁွင်ႉယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶူးၸၢႆးမူးၶႃႈ ဝႃႈဝႆႉဝႃႈ သိူဝ်တေႁွင်ႉယဝ်ႉ ႁူတ်းလၢႆးဢၢႆႈၵၢႆႇၵွၼ်ႇ ႁူတ်းလၢႆးတေသင်ႇသွၼ် တေတိုၵ်းတိုပ်ႉတဵၵ်းပႅတ်ႈ တေပိၼ်ႈၽိုၼ်ႉပႅတ်ႈ ထီးၵွင်းမူးလႄႈ ပလၢင်ႇထုၼ်ၶဝ် ၼႆ။ မၼ်းထိုင်ၵၢပ်ႈပၢၼ်မၼ်းမႃးၶႃႈ ပီႈၼွင်ႉဢိူၺ်း ၼေႃႈ။ ဝၼ်းမိူဝ်ႈၼႆႉၼႆႉ သိူဝ်လၢႆးၵၢႆႇၵွၼ်ႇႁဝ်းၶႃႈ သင်ႇသွၼ်ပၼ်ၸုမ်းသိုၵ်းမၢၼ်ႈၶဝ်ၶႃႈၼေႃႈ သိုၵ်းမိူၵ်ႈလိူင်ႇၶဝ်ၶႃႈၼေႃႈ ၵွႆၽီပဵၼ်ၽဵတ်ႇၽုင်ၵႂႃႇတီႈႁူၵ်းၵေႃႉ ၼႆၶႃႈၼေႃႈ။ ဢဵၼ်ႁႅင်း 60 ၼႆၶႃႈၼေႃႈ။ သွၵ်ႈတဝ်ႈထိူၼ်ႇတဝ်ႈၶိူဝ်း တဝ်ႈထိူၼ်ႇတဝ်ႈပႃႇၶႃႈၼေႃႈ မႃးၼႂ်းပိုၼ်ႉတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆး ၼႆၶႃႈၼေႃႈ။ ယႃႇပေထၢင်ႇဝႃႈ RCSS ၼၼ်ႉ ဢမ်ႇမီးၵွင်ႈမီးႁႅၼ်ႇၶႃႈၼႃႈ။ ယႃႇပေထၢင်ႇလဵၵ်ႉၶဝ်ၸဝ်ႈလႃးလႃးၶႃႈၼေႃႈ။ ၶဝ်ၸဝ်ႈမီးၵွင်ႈမီးႁႅၼ်ႇၶႃႈၼေႃႈ။ သိူဝ်လၢႆးၵၢႆႇၵွၼ်ႇၼႆႉ မၼ်းမီးၼဵပ်ႉမီးငႃးၼႆႉ ယႃႇပေလိုမ်းၶႃႈၼႃႈ ယႃႇပေလိုမ်း။ သိူဝ်လၢႆးၵၢႆႇၵွၼ်ႇဢၼ်ၼႆႉၼႆႉ ပေႃးဢမ်ႇၵႂႃႇႁဵတ်းသင်ႁင်းမၼ်း မၼ်းၵေႃႈဢမ်ႇႁဵတ်းသင်ႁင်းသူၸဝ်ႈၶႃႈၼေႃႈ။ ပေႃးသူၸဝ်ႈၵႂႃႇႁဵတ်းႁင်းမၼ်းၵေႃႈ မၼ်းၵေႃႈၸမ်ပဵၼ်ၵႅတ်ႇၶႄတူဝ်မၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ သိူဝ်လၢႆးၵၢႆႇၵွၼ်ႇႁဝ်းၶႃႈၵေႃႈ သင်ႇသွၼ်သင်ႇသီႈၵႂႃႇၶႃႈၼေႃႈ ႁူၵ်းတူဝ်ၵမ်းလဵဝ်ၶႃႈ။ ၽၢႆႇသိူဝ်လၢႆးၵၢႆႇၵွၼ်ႇႁဝ်းၶႃႈၵေႃႈ လွတ်ႈၽေးၶႃႈၼေႃႈ လွတ်ႈၽေးၵၼ်ၵူႈၵေႃႉၵူႈၸဝ်ႈ။ ႁဝ်းၶႃႈယိၼ်းၸူမ်း ဢဝ်ၵုင်ႇဢဝ်မုၼ် သိူဝ်လၢႆးၵၢႆႇၵွၼ်ႇႁဝ်းၶႃႈ တႄႉတႄႉဝႃႈဝႃႈ ၼႆၶႃႈၼေႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ယုၵ်ႉယွင်ႈဢဝ်ၵုင်ႇဢဝ်မုၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တႄႉတႄႉဝႃႈဝႃႈၶႃႈ။ ႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS SSA ႁဝ်းၶႃႈ လွတ်ႈၽေးၵၼ်ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈ။ မႂ်ႇသုင်ၶႃႈ။